ၶႃႈ ၵူႈၵေႃႉ။ မိူဝ်ႈၼႆႉ ႁဝ်းၶႃႈတေမႃးႁဵတ်းၵိၼ် မႃႇလႃႉပႃ ใช่ไหม ซุปหม่าล่าปลา ซุปหม่าล่าปลา ၼႆၶႃႈၼေႃႈ။ ၼႆႉၶႃႈ ၼင်ႈႁေယိပ်းပႃယူႇၶႃႈ။ ปลาตัวใหญ่ เข็งตัวเล็ก เข่งห้ำเล็กค่ะเนาะ ในวันหยุดค่ะ เฮ็ดกินกันเล่นๆ ในวันหยุดค่ะ ในวันดึก ၼႆႉၶႃႈ ပေႃးပဵၼ်ซุပ်ႉမႃႇလႃႉၼႆႉ မၼ်းတေဢမ်ႇလႆႈဢဝ်ၵၢင်ႈမၼ်းၶႃႈ တေလႆႈဢဝ်ၼိူဝ်ႉမၼ်းလၢႆလၢႆၼႆႉၶႃႈ။ မိူဝ်ႈၼႆႉ เชฟกระทะเหล็กค่ะเนาะ มาเฮ็ดเลี้ยง တေမႃးႁဵတ်းလဵင်ႉ ซุปหม่าล่าปลา ၼႆၶႃႈဝႃႈ လႆႈယိပ်းပႃၶႃႈ။ ၼႆႉၶႃႈၼေႃႈ ႁဝ်းၶႃႈတေဢဝ်သၽေႃးသုၼ်ႇၼိူဝ်ႉမၼ်းၵူၺ်း ၼႆၶႃႈၼေႃႈ။ การหมักที่เราจะทำหม่าล่าปลาค่ะเนาะ ใส่ไข่ ใส่แป้ง ใส่สังหยังนะ รสดี ใส่รสดี แล้วแป้งโกกิก็ได้ค่ะเนาะ แป้งโกกิ ၼႆႉၶႃႈ วิธีหมัก เชฟႁဝ်းၶႃႈ ล้างมือယဝ်ႉၶႃႈၼေႃႈ น่ากินอยู่ ဢေႃႈၶႃႈ ပုၼ်ႈတႃႇၽၵ်းတႄႉၵေႃႈ ႁဝ်းၶႃႈတေသႂ်ႇၽၵ်းၵၢတ်ႇၶၢဝ်လႄႈ ထူဝ်ႇငွၵ်ႈၼႆၶႃႈၼေႃႈ။ ပေႃးၽႂ်ၶႂ်ႈသႂ်ႇထႅင်ႈ ၽၵ်းၵမ်ၸွၼ်ႇၸိူင်ႉၼႆၵေႃႈ ၽၵ်းၵူႈမဵဝ်းမဵဝ်းၼၼ်ႉၶႃႈၼႃႇၼေႃႈ ၶႂ်ႈသႂ်ႇထႅင်ႈၵေႃႈလႆႈ တႄႇဝႃႈႁဝ်းၶႃႈတေသႂ်ႇၽၵ်းၵၢတ်ႇၶၢဝ်လႄႈ ထူဝ်ႇငွၵ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတင်ႈမေႃႈၵထႃႉႁဝ်းၶႃႈ သႂ်ႇၼမ်ႉမၼ်းႁဝ်းၶႃႈ။ ယဝ်ႉၵေႃႈ ႁဝ်းၶႃႈတေၶိုၼ်းမႃးၽတ်းဢၼ်မိတ်ႉမႃႇလႃႇမၼ်းၵွၼ်ႇၶႃႈၼေႃႈ။ ပေႃးႁဝ်းၶႃႈၽတ်းဢၼ်မိတ်ႉမႃႇလႃႇယဝ်ႉ ႁဝ်းတေမႃးသႂ်ႇၼမ်ႉၶႃႈၼေႃႈ တင်ႈႁႂ်ႈမၼ်းလိူတ်ႇၵွၼ်ႇၼႆၶႃႈ။ ယဝ်ႉၵေႃႈ ၸင်ႇၵွႆႈမႃးသႂ်ႇၽၵ်း ယဝ်ႉၵေႃႈသႂ်ႇပႃၽၢႆႇလင်ၼႆၶႃႈၼေႃႈ။ ပေႃးဝႃႈပႃၼႆႉ ႁဝ်းသႂ်ႇၵမ်းဢွၼ်ႇၵူၺ်းၵေႃႈ မၼ်းသုၵ်းယဝ်ႉၼႆၶႃႈၼေႃႈ ၼိူဝ်ႉပႃၼႆႉ။ ၼႆႉၶႃႈ မႃႇလႃႇပႃ ซุปหม่าล่าปลา ႁဝ်းလႆႈယဝ်ႉၶႃႈၼေႃႈ။ มันก็คล้ายๆ เหมือนหม่าล่าเย็น แต่ว่ามันเป็นหม่าล่าปลา หม่าล่าเย็นนะ อันนี้มันหวานนะ อันนี้มันหวานนะ ၼႆၶႃႈဝႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉႁူဝ်ၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈၼေႃႈ။ ႁဵတ်းၵိၼ် ซุปหม่าล่าปลา ၵၼ်ၼႆၶႃႈၼေႃႈ။ ပီႈၼွင်ႉမႃးႁူပ်ႉထူပ်းၵၼ်သေယဝ်ႉ ၼႂ်းဝၼ်းႁဝ်းၶႃႈလႆႈလိုဝ်ႈၵၢၼ်ၵၼ် ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ မႃးႁူပ်ႉမႃးလႄႇၵၼ်သေယဝ်ႉ မႃးႁဵတ်းၵိၼ်ၸိူင်ႉၼႆၵၼ်ၶႃႈ။ ใครลองชิมดู